ၸူမ်းသိူဝ်းတႄႉတႄႉ။ ၶႃႈသမ်ႉပဵၼ် ၵွပ်ႈပိူဝ်ႈဝႃႈ ဢၼ်ပဵၼ်မႃးမိူဝ်ႈၵႆႈ ဢၼ်လၢတ်ႈၵႂႃႇၵေႃႈ ၵွပ်ႈပိူဝ်ႈဝႃႈ လႆႈထုၵ်ႇၼီႈပိူၼ်ႈသေ ၸၢတ်ႈၸၢတ်ႈယူႇယူဝ်ႉၼႆလႄႈ ၶႃႈၵေႃႈ ၶႂၢင်းပၼ်လႆႈ ၵူႈၸိူဝ်ႉၵူႈမဵဝ်းၶႃႈၼႃႈ။ ယွၼ်ႉၼၼ်လႄႈ ၵမ်းၼႆႉၵေႃႈ သမ်ႉၶိုၼ်းတုၵ်းယွၼ်းမႃးထႅင်ႈ ပၢႆသိူဝ်ႇလိူဝ်ဝႃႈ ၵူဝ်ထုၵ်ႇၼီႈ ၶႃႈသမ်ႉၵူဝ်လႆႈတၢႆၶမ်ၼီႈ ၵူဝ်ၸၢတ်ႈၼႃႈ သမ်ႉၶိုၼ်းတေလႆႈၺႃးထႅင်ႈ မိူၼ်ၸိူင်ႉဢၼ်ၶႃႈပဵၼ်ၼႂ်းၵၢၼ်ပၢႆးမွၼ်းၼေႃႈ။ ပေႃးယွၼ်းၵႂၢမ်းၶႃႈမႃး မိူဝ်ႈၼႆႉ ၶႃႈပဵၼ် ၵူဝ်လႆႈထုၵ်ႇၼီႈပီႈၼွင်ႉ ၶႃႈတေယွၼ်းမူၼ်ႈၸႂ်ပၼ်ထႅင်ႈ ပုၵ်ႈၼိုင်ႈၶႃႈ ဝႃႈၼၼ်ၼေႃႈ။ ဢေႃႈၶႃႈ သၢဝ်လႃႈသဵဝ်ႈႁဝ်းၶႃႈၵေႃႈ ဢၢပ်ႈတေလုၵ်ႉတင်း မိူင်းၸဝ်ႈသိူဝ်ၶၢၼ်ႇၾႃႉမႃးဢေႃႈၶႃႈယူဝ်ႉၼေႃႈ။ မိူဝ်ႈပၢၼ်ပူႇပၢၼ်မွၼ်ႇႁဝ်းတႄႉ ဢၢပ်ႈတေလုၵ်ႉတင်းမိူင်းႁေႃသႅင် ၸဝ်ႈသိူဝ်ၶၢၼ်ႇၾႃႉမႃးဢေႃႈၶႃႈၼေႃႈ။ ယွၼ်ႉၼၼ် ဢေႃႈၶႃႈ ဢေႃႈၶႃႈ ၵေႃႉၼႆႉမႃးဢွၼ်တၢင်းၶႃႈဝႃႈၼႃႇ။ ဢေႃႈၶႃႈ ႁူမ်ၸူမ်းၶႃႈ မႂ်ႇသုင်ၶႃႈ။ ၸူဝ်ႈပႆႇႁွင်ႉသၢဝ်ထုင်ႉမၢဝ်းၼႆႉ ႁဝ်းၶႃႈယွၼ်းၽၢၵ်ႇထိုင် ၵေႃႉႁၵ်ႉ ၵေႃႉဢၼ်ႁဝ်းႁၵ်ႉသေလႄႈ ၽၢတ်ႇၵႂႃႇၵႆၵႆႁဝ်းၶႃႈၼႃႇ။ ႁဝ်းၽၢတ်ႇမၼ်းၵေႃႈလီ မၼ်းၽၢတ်ႇႁဝ်းၵေႃႈလီ ၵူၺ်းၵႃႈ တေဢမ်ႇပေႉလႆႈၵေႃႉဢၼ်ယူႇၸမ် ႁၵ်ႉတေဢမ်ႇပေႉၵေႃႉယူႇၸမ် ၼႆၵမ်းၶႃႈလႄႈၼေႃႈ။ ပေႃးႁွင်ႉလႆႈၵေႃႈႁွင်ႉၸွမ်း ၵူၺ်းၵႃႈ ယႃႇပေၼႅတ်ႈမိူဝ်းၵၼ်ၶမ်ႈၼႆႉ ၶႃႈၸၢႆးၸိူင်းႁၢၼ်ၵေႃႈ ၶိုၼ်းတေႁွင်ႉၼႄပၼ်ထႅင်ႈၼႆၶႃႈၼေႃႈ။ ပေႃးပိူၼ်ႈႁွင်ႉၵႂႃႇယဝ်ႉထႅင်ႈ ၶႃႈၶိုၼ်းတေၵေႃႉလဵဝ် တေၶိုၼ်းႁွင်ႉၼႆၶႃႈ။ မိူဝ်ႈၵႆႈ ၸုမ်းပၢႆးမွၼ်းႁဝ်း ဝႃႈၼႆၵၼ်ဝႆႉၶႃႈၼႃႇ။ ၶႃႈဢမ်ႇၵူဝ်တၢႆၶမ်ႈၼီႈ ယွၼ်ႉၼၼ်လႄႈ ၶႃႈတေၶိုၼ်းမူၼ်ႈၸႂ်ပၼ်ယူႇ ယႃႇပေၼႅတ်ႈမိူဝ်းၽႂ်မၼ်းၶႃႈၼေႃႈ။ ပေႃးၶႃႈႁွင်ႉယဝ်ႉၵေႃႈ ၶႂ်ႈႁၼ်မိုဝ်းႁၢင်ႈလီလီဢွၼ်ႇ ၵူၼ်းၽၢတ်ႇၵေႃႈႁၵ်ႉဢဵၼ်ၶႃႈလူး။ ၽဵင်ႇၽဵင်ႇၶႃႈ တၢင်းလင်မၼ်းထႅင်ႈၶႃႈ။ ပေႃးမိုဝ်းပႆႇၽဵင်ႇပႆႇႁွင်ႉၶႃႈၼႃႈ။ ပေႃးမိုဝ်းယင်းပႆႇၽဵင်ႇယင်း ၶႃႈယင်းတေပႆႇႁွင်ႉၶႃႈ။ ၶႂ်ႈႁၼ်သဵင်ႈသဵင်ႈၶႃႈ တၢင်းလင်မၼ်းၶႃႈ။ ဢေႃႈၶႃႈ ဢဝ် ႁၢင်ႈလီတႄႉၶႃႈ။ လႅင်းလိူၼ်လႅင်းလၢဝ်လႅင်းတႃဝၼ်းၵေႃႈ ႁိုဝ်တေသူႇပေလႆႈ လႅင်းဢၼ်ၵူၼ်းလႆႈၸႂ်ႉလႆႈ တိုဝ်းၵူႈယၢမ်း လႅင်းၾႆးၾႃႉဢၼ်ႁိုင်ႁွင်ႇ 24 ၸူဝ်ႈမူင်း ယွၼ်ႉပိူဝ်ႈမီးၵႆတၢင်းႁၵ်ႉၸၢႆးၵေႃႈ ႁိုဝ်တေသူႇပေလႆႈ ၵူၼ်းၵေႃႈမီးၸမ်မႂ်းလႄႈ ႁဵတ်းၵဵင်ႇၶႃႈ ၵမ်းၵမ်းၵႆႉမေႃလၢတ်ႈ သၢႆတႃ မေႃမႂ်းဝူၼ်ႉလိုၵ်ႉလိုၵ်ႉတႄႉ ႁၵ်ႉလႄႈပီႈၽၢတ်ႇ ႁၵ်ႉလႄႈပီႈယူႇယၢၼ်မႂ်း ပုၼ်ႈၶႃႈသွင်ၵေႃႉလႄႈၸၢႆး လႆႈၶတ်းၸႂ်ႁဵတ်းၵၢၼ်ၵဵပ်းၶွင်ငိုၼ်း ဢဝ်ၵူၼ်းမေႃႁၵ်ႉၼႆႉၼႃႇ ၽူႈၶႃႈတေဢမ်ႇပေလႆႈၵေႃႈယူႇသမ်ႉမႂ်းသေ ယူႇဝၼ်းၼႆႉၶေႃႈၶူမ်မႃး ၸႂ်ၼႆႉတေႃႇပႃးၵေႃႈႁၵ်ႉ ယူႇႁၢင်ႇၵႆသူ ပဵၼ်တၢင်းယုပ်ႈယွမ်း